လူဝ်ႇတႅမ်ႈမႃး တီႈလူင်ၼေႃႈ ႁဵတ်းဝႃႈ တီႈလီယၢၼ်မီးမေႃၸႂ်ၵႂႃႇမႃး မိူဝ်ႈယၢမ်းမၼ်းၼႆႉ မၼ်းၼႃႇ ပီႈၵႅၼ်ႇႁၢင်ႈ ဢိူဝ်ႈ ဢႃႇၼႃႇ တေၽၢတ်ႇၼႃႇ သိုဝ်ႈၼွင်ႉမိူဝ်ႈ ပီႈသိူဝ်လၢႆ တေၽၢတ်ႇၼႃႇ သိုဝ်ႈၼွင်ႉမိူဝ်ႈ ပီႈသိူဝ်လၢႆၼႄႇ ႁႃႉၼႄႇ ႁႃႉၼႄႇ။ သဝၢတ်ႇတီႇတီႇ ပီႈၸၢႆးလႅင်း ပီႈၸၢႆးမူႇလိင်ႇ ပီႈၸၢႆးသၢင်ႇလိင်ႇ ပီႈၸၢႆးၸၢႆးပီႈၼႃႉ ၼႂ်းတီႈၼွင်ႉပီႈၵေႃႈ တေလၢတ်ႈပၼ်သိုဝ်ႈၼမ်ၼမ် ၶမ်ၸႂ်ႁင်းႁဝ်း သမ်ႉပႃးၵၼ်ၵွမ်ႈလႆႈယူႇ ပဵၼ်သီႁင်းသဝ်း ၵေႃႉမိူဝ်ႈႁိူဝ်ႈမႅင်ႇ ႁွင်ႈၶဝ်ႈၽၵ်းၼမ်ႉမႆႈ ၼမ်ႉၵၼ်သီလီတမ်ပၼ်တွင်း သုမ်းၼႃႈတီႈၶမ်းသၢင်ႇပီႈႁႃႈၵေႃႉ ဢမ်ႇၸွတ်ႇတီႈပိူၼ်ႈၼေႃႈ မႄႈၼၢင်းၵေႃႈ တေဝၢင်းၵႂႃႇမႃး မႃးၵႃႈပၢၼ်ပီႈယၢမ်းၼႆႉ ၶႂၢင်ပိူဝ်ႈသိုဝ်ႈလဵဝ်ၵေႃႈ တေလႆႈယၢၼ်ၵေႃႉဝၢၼ်ႈၵေႃႉမိူင်း ပိူဝ်ႈမိူင်းၸဝ်ႈလဵင်ႉ မႄႈၼၢင်းၵေႃႈ တေလႆႈယၢၼ်ပီႈၶဝ် ၵႂႃႇလိၼ်တွၼ်ႈပွတ်းၸၢၼ်း သႅင်ၼွင်ႉ တေလႆႈယၢၼ်ပီႈမိူဝ်း ၵႂႃႇလိၼ်တွၼ်ႈပွတ်းၸၢၼ်း။ ၼႆႉတႄႉ ပီႈၸၢႆးသၢင်ႇလႅင်း ပီႈၸၢႆးမူႇလိင်ႇဢႃႈ ပီႈၸၢႆးသၢင်ႇလိင်ႇဢႃႈ ပီႈၸၢႆးၸၢႆးဢၼ်သီႇဢႃႈ ၵေႃႈတင်းသဵင်ႈပီႈၼႃႈ ႁႂ်ႈဢၼ်ပီႈၵေႃႈ ယူႇဝၼ်းယူႇသႃႇ ႁႂ်ႈလႆႈမီးမင်ႇၵလႃႇတႃႇသေႇ ၼႃႈမႄႈတႃႇမတၢင်ႇတီႈဢၼ် တီႈယဵမ်ႈမီးမိူဝ်ႈတႄႇ။ ဢၼ်ၼႃႈၼႆႉ သႅင်ၼွင်ႉတႄႉ သမ်ႉဢဝ်ၶေႃႈၵႂၢမ်းမႃးလႄႈ ၶိုၼ်းလၢတ်ႈပၼ်ပီႈဢႃႈ။ ၵေႃႈလႆႈပဵၼ်ၼီႈၶမ်းပီႈမႃး ၶႅၼ်းတႅမ်ႇမိူဝ်ႈယၢမ်းၸဝ်ႉၼွႆႉ ပီႈၸဝ်ႈတွင်းၵူႈၵမ်းမႃး ၼႃႈယုမ်ႇၼႃႈယမ် ပီႈယၢၼ်ၼွင်ႉၼႆႉ ၵေႃႈထိုင်ႁႂ်ႈသိုဝ်ႉမွၼ်းလွၼ်း ပီႈႁဝ်းၵူႈၵူၼ်းၵူႈၵူၼ်း ႁႂ်ႈယူႇဝႃႈသႃႇ ႁႃပီႈလွၼ်ႉၼွင်ႉယၢၼ်ၵေႃႉတီႈၵေႃႉတၢင်း လႆႈဢွၵ်ႇမႃးၵႂႃႇ ၸင်ႇႁႂ်ႈၵၢင်လွတ်ႈၽေးႁႃၶႅၼ်းၼႃႇ သူယူႇလိၼ်လၢတ်ႈတႅင်းထုင်ႉမိူင်း ၵတ်းၽုၺ်ႇႁႂ်ႈၵတ်းၼႃႇယဵၼ်ၼႃႇ ပီႈၼႃႈ ပီႈၼႃႈၼေႃႈ။ သင်ဝႃႈၵမ်းၼႆႉ တွင်းတႃႇ ၼႆႉယႃႇ ၸဝ်ႈၸီႇဝဵင်း ၸဝ်ႈၸၢႆးၼေႃႇၶမ်းၶႃႈၼႃႈ။ ၼႆႉၵေႃႈ သွင်တိၼ်ဝၢင်းတၢင်း ၶမ်ႈဝႃးတၢင်းၶိုၼ်း ၶႃႈယဝ်ႉၸဝ်ႈ။ ၶမ်ႈသိုၼ်းပေႃးလႅင်း ၶႃႈယဝ်ႉၸဝ်ႈ ၶႃႈမိူဝ်ႈၼွႆႉပၢႆးၼွၼ်းၵၼ်ၼေႃႈ။ သင်ဝႃႈလီလီ ၸဝ်ႈၼေႃႇၶမ်း ၸဝ်ႈပဵၼ်ၸဝ်ႈဢႃႇၼႃႇ မႄႈႁၼ်ၼၢင်းၶႃႈ မႃးႁူပ်ႉသီႇရိမႃႇႁႃႇၼႃႇ ႁႃႇၼႃႇ တီႈပွႆးတီႈလမ်း ၸဝ်ႈသိုၵ်းၵႃႈတင်းသဵင်ႈဢၼ်ၼႆႉဢေႃႈ။ သဵင်ႈမႄႈၼၢင်းၵေႃႈ လွမ်ပႆမွင်ပႆမွင် ယူႇလၢႆၸဝ်ႈလၢႆၵႃႈ။ ၼႆႉတီႈၶႃႈၼႆႉၶႃႈၼႃႇ ၸဝ်ႈၼေႃႇၶမ်းမိူၼ်ၼႃႇ ႁဵတ်းၼႂ်းသင်ၸဝ်ႈပီႈယူႇၼွၵ်ႈၼႃႇ ၶႃႈလႃႇၸဝ်ႈၼေႃႈ။ ၶမ်းၼႆႉၶႃႈၼႃႇ ႁဵတ်းၼႂ်းသင်ၸဝ်ႈပီႈယူႇၼွၵ်ႈၼႃႇ မႃးၵေႃႈမႃးယႃႉလုၵ်ႈမေးႁႃတွၵ်ႇၼႃႇ ၶႃႈၼၼ်ႉၼမ်ၵၢမ်ႇၼႆႉ။ ၸွမ်းၶႃႈၼႆႉ ဢၼ်ပီႈၶုၼ်ပီႈၶမ်း ပီႈႁဝ်းၶႃႈမႃး ၸွႆႈဢၼ်ၸွႆႈႁႅင်းဢႃႈ မီးမေႃၸဝ်ႈၵမ်းၵႃႈတၢင်း သဵင်ပေႃးၸီႇၸီႇ ၵူႈၸၢႆးၵူႈဢီႈ တီႈၼေႃႈၼမ်ႉၸႂ် ပီႈႁဝ်းၸိုၼ်ႈသၢၼ်း တီႈလူင်ၼေႃႈ တႅမ်ႈၵူႈၸၢႆးၵူႈၼၢင်း ပိူၼ်ႈယိပ်းၸိုင်ႈငိုၼ်း ၸဝ်ႈႁဝ်းဢႃႈၼႃႈ ႁဝ်းၵေႃႈၸွၼ်ႈလႆႈမီးၶေႃႈၵႂၢမ်း မင်ႇၵလႃႇ ပၼ်ၸဝ်ႈႁဝ်းၶႃႈယၢမ်းလႂ်ဢႃႈ ၶႃႈၸဝ်ႈႁဝ်းၵၢၼ်ၶႃႈ ၸႂ်ၼေႃႈ ၸႂ်ၼေႃႈ ၸႂ်ၼေႃႈ။ သင်ဝႃႈၼႆတႄႉ ႁႂ်ႈဢၼ်ၸဝ်ႈၼေႃႇၶမ်း ၸဝ်ႈပဵၼ်ပီႈဢဝ်ၶႃႈၼႃႈ ႁႂ်ႈပေႃးလႆႈယူႇလၢႆမီးငိုၼ်း လီၶႃႈၼႃႈ ၶႃႈၼႃႈၼေႃႈ။ ဢလွႆ တၼ်းၵႂၢမ်း ၼႆႉၼၢင်းၶႃႈမႃးဝႃႈ မၼ်းႁၢင်ႈပီႈပီႈ ၽွင်းမၢင်ပီႈၼွင်ႉၶႃႈၵေႃႈ ဝၢင်းသင်ယိၼ်းလီၼၢင်းၶႃႈ တေႁွင်ႉၵႂၢမ်းၽၢၵ်ႇ သင်ဝႃႈတူၺ်းၵႂႃႇ ပေႃးမၼ်းမီးသင် ပီႈဢၢႆႈပီႈၼၢင်းၵေႃႈ ၽွင်ႈၼေႃႈ ၶိုင်ၵႅမ်ႇဝႃႈ ၽွင်ႈ ပိူဝ်ႈတႃႇၶႂ်ႈလပ်းၼွၼ်း။ ၺႃးႁၢၼ်ၶႃႈ ယွၼ်းၼႃႈၶႂၢင်ႉ တီႈတၢင်းၼႃႈၵိုင်ႇ ႁူမ်ႈပႃး ၸဝ်ႈၶႃႈ တင်းသဵင်ႈတင်းၵႅမ်ႇ တီႈၼွၼ်း ယွၼ်းၼႃႈၶႂၢင်ႉ ၸဝ်ႈႁၢၼ် ၸဝ်ႈသိင်ႇ ၸဝ်ႈႁဝ်း လီတၢင်းသဵင်ႈၵွၼ်ႇၼႃႈ။ ၶႃႈတီႈ တီႈၼႆႈၵေႃႈ ပွႆးၸဝ်ႈၶုၼ် ၸဝ်ႈၶမ်း ၸဝ်ႈႁဝ်း တီႈၼၢင်းပိူင်ပႆႇဝႃႈ ၼၢင်းၶႃႈယွၼ်းယၵ်ႉမႃးတူၺ်းၼႃႈ သိုဝ်ႈပီႈသိုဝ်ႈၼွင်ႉလူးႁႃႉၵွၼ်ႇ။ ဢၼ်ပႃႈလင်ပႃႈလိုၼ်းၵေႃႈ တင်းတိုၵ်ႉမီးထႅင်ႈသူပႆယိၼ်းထွင်ႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ၼေႃႈ ၸဝ်ႈၶဝ်တင်းမူတ်းတင်းသဵင်ႈၶႃႈၼႆႉ ႁွင်ႉၼမ်ၼမ်ၼႆႉၵေႃႈ တေပဵၼ်ၶေႃႈၼႆႉၵူၺ်းၼႆႉ ႁွင်ႉၵီႈၵီႈၵေႃႈ ပဵၼ်ၶေႃႈၼႆႉၵူၺ်းၼႆႉ ဢၼ်ၼႃႇပီႈၼွင်ႉၵူၼ်းတူၺ်းႁဝ်းၶႃႈၼေႃႈ။ ၸွမ်းၼင်ႇၼၼ်ၼေႃႈ ၸၢႆးဝိမလႃႉၵေႃႈ တိုၵ်ႉမီးယူႇထႅင်ႈၶႃႈၼႆႉ ဢၼ်လႆႈမႃးၶႃႈသူဝႆႉဝႃႈ တီႈႁွင်ႉၵႂၢမ်းဝွၵ်းၵၼ် ထေႃႇၵၼ်ၼႆႉၵေႃႈ တိုၵ်ႉမီးယူႇလႄႈၼႆႉ ၶႃႈၶဝ်ၼႃႇ မႄႈႁၢၼ်ဢမ်ႇပေႃးဢဝ်လႆႈ ဢဝ်ၶေႃႈမၼ်းၼမ် ဢဝ်တီႈယမ်မၼ်းၵူၺ်းၼႆႉ ယွၼ်းသူးပၼ်ပီႈပီႈၼွင်ႉၼွင်ႉမိူင်းၶမ်း ဢၼ်ပဵၼ်ပီႈၼွင်ႉမိူင်းၵၢတ်ႇထူၺ်းႁဝ်းၶဝ်ၼေႃႈ ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း လႆႈမႃးႁူပ်ႉမႃးၺႃးၵၼ် ပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးလူင်ႁဝ်းၶႃႈၼႆႉ ၼႆႉ ႁႂ်ႈလႆႈၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ် ႁႂ်ႈလႆႈႁဵတ်းသင်မိူၼ်ၼင်ႇၸႂ်ၵူႈၵေႃႉၵူႈၵူၼ်းၼႆႉ ၸဝ်ႈသိုၵ်းၸဝ်ႈႁၢၼ်ႁဝ်းၶဝ်ၵေႃႈၼႆႉ ႁႂ်ႈလႆႈမိူၼ်ၼင်ႇၵၢင်ၸႂ်ၸဝ်ႈၶဝ် မုင်ႈမွင်းတွင်ႉတႃႉ ႁႂ်ႈလႆႈၶႂ်ႈပဵၼ်ၵူႈလွင်ႈလွင်ႈၼၼ်ႉၼႆႉ ႁဝ်းၶႃႈ ဢဝ်ၵႂၢမ်းဢွၼ်ႇႁဝ်းၶႃႈ ႁွပ်ႇယွင်ႈပဵၼ်ၵႂၢမ်း ငိုၼ်းၵႂၢမ်းၶမ်းပၼ်ၸဝ်ႈၶဝ် ၵူႈၵမ်းၵူႈၵမ်းယဝ်ႉၼႆႉ ႁႂ်ႈမႂ်ႇသုင်တင်းမူတ်းတင်းသဵင်ႈ ၵူႈဝၢၼ်ႈၵူႈသူၼ်ၵူႈၼႃး ၵူႈမဵဝ်းၵူႈဝဵင်းသေၵမ်းၶႃႈဢေႃႈ။